ၶၢဝ်းယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလၢတ်ႈဝႃႈ တီႈၼႆႈ မီးလုၵ်ႈၼွင်ႉတပႄးမၼ်း တင်းၼမ်တင်းလၢႆ၊ သမ်ႉဝႃႈ သူပဵၼ်ၽေႃႈတႄႉတႄႉၼႆၵေႃႈ ႁဝ်းတေပွႆႇပႅတ်ႈလုၵ်ႈၼွင်ႉတပႄးႁဝ်းသေ မိူဝ်းၸွမ်းသူတႄႉ ဢမ်ႇလႆႈယဝ်ႉ။ ပေႃႈၶဝ်ၵေႃႈ ၸင်ႇလၢတ်ႈဝႃႈ လွင်ႈၼႆႉ ၸၢင်ႈတေယၢပ်ႇဢီႈသင်၊ လုၵ်ႈၵူၼ်းၼၢင်းပလၢင်ႇ တင်းသွင်မိူင်းၼႆႉယဝ်ႉၼႃႇ၊ လုၵ်ႈၸၢႆးၵေႃႈ ပဵၼ်ၶုၼ်ႁေႃၶမ်းသွင်မိူင်းၼၼ်ႉယိူင်း။ ႁဵတ်းၼၼ်သေ မူႇၸုမ်းၶဝ်ၵေႃႈ ပဵၼ်ဢၼ်ၸူမ်းသိူဝ်းတႄႉတႄႉဝႃႈ လွင်ႈမၼ်းၸၢႆးတူၵ်းႁၼ်ပေႃႈၶဝ်ၼၼ်ႉ။ ႁေး ပေႃးသူၸူမ်းသိူဝ်းပႅတ်ႈၼၼ်ႉၵေႃႈ မီးလုၵ်ႈၸၢႆးပၼ်ႁဝ်း မွၵ်ႈ 30 ၵေႃႉၼၼ်ႉၼႄႇ ပေႃးၼၼ်။ ၵမ်းလိုၼ်းသုတ်း ၸိူင်းႁဝ်းၶႃႈၵေႃႈ ပဵၼ်သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ပလၢင်ႇၶမ်းမၼ်းၸၢႆး ၶုၼ်ႁေႃၶမ်းသွင်မိူင်းႁဝ်းၶႃႈ ဢၼ်ဝႃႈၼၼ်ႉၵေႃႈ ၸင်ႇလႆႈသုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ မႂ်ႇသုင်ၶႃႈ။